မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းၽတ်းၶႃႈ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၼႆၶႃႈၼေႃႈ။ တွၼ်ႈထီႉၼိုင်ႈၶႃႈ ပေႃႈထဝ်ႈၵေႃႉၼိုင်ႈ ဢႃႇယုဢသၢၵ်ႈမီး 80 ပီပၢႆယဝ်ႉ ၶႂ်ႈမီးၼႃႈႁိူၼ်းမႂ်ႇၼႆၶႃႈဝႃႈၼႆ။ ၵူၺ်းၵႃႈဝႃႈ လုၵ်ႈလၢင်းတႄႉၵေႃႈ ဢမ်ႇၽွမ်ႉၸွမ်းလႃးလႃးၼႆၶႃႈၼႃႇ။ လိုၼ်းသုတ်းတေပဵၼ်ၵႂႃႇၸိူင်ႉႁိုဝ် ပေႃႈထဝ်ႈၸွင်ႇတေမီးၼႃႈႁိူၼ်းမႂ်ႇထႅင်ႈႁိုဝ်ၼႆ ၵမ်းမႃးႁဝ်းၶႃႈမႃးထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈ ဢၼ်ၼႆႉသမ်ႉပဵၼ် ႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၼႆၶႃႈၼေႃႈ ၶဝ်ႈႁဵတ်းၵၢၼ်ၵေႃႇသၢင်ႈ ဝၼ်းထီႉ 1 ၼႆႉၵေႃႈ ႁူပ်ႉထူပ်းလွင်ႈၶွင်ႉၶမ်လူင်ယဝ်ႉ။ ႁဵတ်းၸိူင်ႉၼႆၶႃႈၼႃႇ လွင်ႈၶွင်ႉၶမ်လူင် သွင်သဵင်ၸိူင်ႉႁိုဝ်ၼႆ ႁဝ်းၶႃႈ ႁပ်ႉထွမ်ႇၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၼႆၶႃႈ။ ၼႆႉၵေႃႈ ႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၶႃႈၼေႃႈ ၶဝ်ႈႁဵတ်းၵၢၼ်ၵေႃႇသၢင်ႈတီႈၼႂ်းမိူင်းၸိုင်ႈထႆးၼႆၶႃႈ။ ၵူၺ်းၵႃႈဝႃႈ ၸင်ႇႁႃႁဵတ်းလႆႈဝၼ်းလဵဝ် ၵူၺ်းၵေႃႈ မီးလွင်ႈၶွင်ႉၶမ် ႁူပ်ႉလွင်ႈတၢင်းပၼ်ႁႃယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 9 ပီ 2025 ၼႆႉၶႃႈ ၵေႃႈမီးၵူၼ်းၵေႃႉၼိုင်ႈၶႃႈၼေႃႈ ပိူၼ်ႈၼႆႉၵေႃႈ လႆႈတၢင်ႇၶလိပ်ႉဝီႇတီႇဢူဝ်ႇ ၼိူဝ်သိုဝ်ႇတူင်ႇၵူၼ်းၶွင်ၶဝ် ႁဵတ်းၸိူင်ႉၼႆၶႃႈၼႃႇ။ ၵဵဝ်ႇၵပ်းလူၺ်ႈလွင်ႈဝႃႈ ဝၢႆးလင်သေ လႆႈႁပ်ႉၵူၼ်းႁႅင်းၵၢၼ် ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၵေႃႉၼိုင်ႈ ၶဝ်ႈမႃးႁဵတ်းၵၢၼ်ၵေႃႇသၢင်ႈၸွမ်း ၸိူင်ႉၼႆၶႃႈၼႃႇ။ ၸင်ႇႁႃႁဵတ်းၵၢၼ် 1 ဝၼ်းၵူၺ်းၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လွင်ႈၶွင်ႉၶမ်ယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ႁႅင်းၵၢၼ်ၵေႃႉၼႆႉတႄႉၵေႃႈ ၶဝ်လႆႈဢဝ်ႁူဝ်ၶဝ်ၼႆႉၶႃႈၼႃႇ ၵႂႃႇမုတ်ႉတီႈၶွင်ႉႁူဝ်ႉလဵၵ်း ႁဵတ်းၸိူင်ႉၼႆၶႃႈဢေႃႈ။ ၽိူဝ်ႇဝႃႈႁဵတ်းၼၼ်ႁႅဝ်ၵေႃႈ ႁူဝ်ၼႆႉ မၼ်းၸၢင်ႈဢဝ်ဢွၵ်ႇမႃးလႆႈၶိုၼ်းယဝ်ႉၼၼ်ႉၶႃႈၼႃႇ။ ထိုင်တီႈႁဵတ်းႁႂ်ႈဢၼ်ပဵၼ်လုၵ်ႈၽီႈ ႁူဝ်ၼႃႈ လႄႈ ၵူၼ်းတီႈႁဵတ်းၵၢၼ်ႁူမ်ႈႁွမ်းၸွမ်းၵၼ်ၼႆႉၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်ၶႃႈၼႃႇ။ မၢင်ၵေႃႉၵေႃႈ ယိၼ်းဢဵတ်းလူၼႃႇ ႁဵတ်းၼႆၼေႃႈ။ မၢင်ၵေႃႉၵေႃႈ ပိူၼ်ႈၵေႃႈၶႂ်ႈၶူဝ်ၼႃႇႁိုဝ်ႁႃႉလႄႈ သမ်ႉဢဝ်ၵေႃႉႁူဝ်ၵႂႃႇၶမ် ႁဵတ်းၸိူင်ႉၼႆလႃႇ ႁဵတ်းၼႆၶႃႈၼႃႇ။ ၵမ်းၼႆႉ ပိူၼ်ႈၵေႃႈၶတ်းၸႂ်ၸွႆႈထႅမ်ၶႃႈၼေႃႈ။ ထိုင်တီႈလႆႈဢဝ်ၶိူင်ႈတတ်းလဵၵ်းၼႆႉၶႃႈၼႃႇ မႃးတတ်းလဵၵ်း ယဝ်ႉၵေႃႈ ငၢင်ႈဢွၵ်ႇႁဵတ်းၼႆႁေလႄႈ ၸင်ႇဢဝ်ႁူဝ်မၼ်းၸၢႆးဢွၵ်ႇမႃးလႆႈ ႁဵတ်းၼႆၶႃႈၼေႃႈ။ ဝၢႆးလင်သေ ၶလိပ်ႉဝီႇတီႇဢူဝ်ႇၼႆႉ ပိုၼ်ၽႄႈၵႂႃႇယဝ်ႉၼႆ ပိူၼ်ႈၵေႃႈဢွၼ်ၵၼ်မႃးပၼ်တၢင်းႁၼ်ထိုင် တင်းၼမ်တင်းလၢႆၼႆၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ ႁဵတ်းဢဝ်ၵေႃႈယူဝ်ႉၼႆၼေႃႈ၊ မၢင်ၸိူဝ်းၵေႃႈဝႃႈ မၼ်းဢမ်ႇၸႂ်ႈလူး ၸိူင်ႉၼႆႁဵတ်းဢဝ်တႄႉၵေႃႈ လဵပ်ႈတေဢမ်ႇပဵၼ်လႆႈ ႁဵတ်းၼႆၶႃႈၼႃႇ။ ၵေႃႈပၼ်တၢင်းႁၼ်ထိုင်တင်းၼမ် ႁဵတ်းၼႆၶႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈ ၽူႈၸၢႆးၵေႃႉၼႆႉၼႆႉ ဢဝ်ႁူဝ်ၵႂႃႇတိတ်းၸပ်းသႂ်ႇႁူဝ်ႉလဵၵ်းၼႆႉတႄႉၵေႃႈ ပဵၼ်ယွၼ်ႉပိူဝ်ႈဝႃႈ လႆႈႁူပ်ႉႁၼ်ဢူၺ်းၵေႃႉၼႆၶႃႈ ဝႃႈၼႆၼႃႇ။ လီၸႂ်ၸူမ်းသိူဝ်းၼႃႇၼႆႁေၵေႃႈ ဢဝ်ႁူဝ်ၼႆႉမူၼ်ႉၶဝ်ႈၵႂႃႇတီႈႁူဝ်ႉလဵၵ်းႁေၵေႃႈ ၵႂႃႇတၵ်ႉၵၼ်ၼႃႇၼေႃႈ။ ပဵၼ်ႁိုဝ်ပဵၼ်ႁၢႆႉ ၵႂႃႇတူင်ႉၵႂႃႇတၵ်ႉၵၼ် ႁဵတ်းၼႆၼၼ်ႉၶႃႈၼႃႇ။ ၽိူဝ်ႇဝႃႈတူင်ႉတၵ်ႉဢုပ်ႇဢူဝ်းၵၼ်ယဝ်ႉၼႆၵေႃႈ တေၶိုၼ်းဢဝ်ႁူဝ်မႃးၶိုၼ်းၼႆၵေႃႈ မႃးဢမ်ႇလႆႈၶႃႈၼေႃႈ။ ႁူဝ်ၼႆႉၶမ်ဝႆႉယူႇ ႁဵတ်းၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းမဝ်မဝ်ဢွၼ်ႇ ႁဵတ်းၼႆၶႃႈၼႃႇ။ ၵူၺ်းၵႃႈဝႃႈ ယုမ်ႇယမ်ဝႃႈ တေၸၢင်ႈပဵၼ်ၶေႃႈၾၢင်ႉပၼ် တွၼ်ႈတႃႇမၢင်ၵေႃႉမၢင်ၵူၼ်းယူႇ။ ပီႈၼွင်ႉၶႃႈ ၸွင်ႇႁၼ်မႅၼ်ႈၵႃႈ မၢင်ပွၵ်ႈမၢင်လႂ်ၼႆႉ ႁဝ်းၶႃႈတေဢဝ်မိုဝ်းႁဝ်းၶႃႈ ၸုၵ်းဢဝ်သင်သေမဵဝ်းမဵဝ်းၼႆ မိူဝ်ႈႁဝ်းၶႃႈၸုၵ်းၶဝ်ႈတႄႉၵေႃႈ မၼ်းၸုၵ်းၶဝ်ႈလႆႈယူႇၶႃႈၼႃႇ။ ၽိူဝ်ႇဝႃႈတေဢဝ်ဢွၵ်ႇမႃးၶိုၼ်းၼႆ ႁိုဝ်ၵေႃႈ ဢမ်ႇၸၢင်ႈဢဝ်ဢွၵ်ႇလႆႈ ႁဵတ်းၼႆဢႃႇ။ မိူၼ်ၼင်ႇလူတ်ႉမၢင်ၵေႃႉၼႆႉၶႃႈၼႃႇ ၵၢၼ်းၶဝ်ႈဢုမ် ၵၢၼ်းၶဝ်ႈဢူင်ႇ ၵၢၼ်းၶဝ်ႈသင်သေမဵဝ်းမဵဝ်းၶႃႈၼေႃႈ။ မိူဝ်ႈၶဝ်ႈတႄႉ ႁိုဝ်ၵေႃႈ ဢမ်ႇၶဝ်ႈလႆႈယူႇ။ ၽိူဝ်ႇတေဢွၵ်ႇမႃးၶိုၼ်းၼေႃႈ ဢွၵ်ႇဢမ်ႇလႆႈ ႁဵတ်းၼႆၶႃႈၼႃႇ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈၼေႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းမဝ်မဝ်ၼႆၶႃႈၼႃႇ။ ၵူၺ်းၵႃႈဝႃႈ ပဵၼ်လွင်ႈတႄႉၶႃႈဢေႃႈ ပီႈၼွင်ႉၶႃႈ။ ပေႃႈထဝ်ႈၵေႃႉၼိုင်ႈၼေႃႈ ဢႃႇယုဢသၢၵ်ႈၼႆႉၵေႃႈမီး 80 ပၢႆယဝ်ႉၶႃႈ။ ငဝ်ၼႃႇၼႆၶႃႈဝႃႈ ဢမ်ႇၶႂ်ႈယူႇႁင်းၵူၺ်းၵေႃႉလဵဝ် ၶႂ်ႈမီးၼႃႈႁိူၼ်းမႂ်ႇၸိူင်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ လုၵ်ႈလၢင်းၼႆႉတႄႉၵေႃႈ တိုၼ်းဝႃႈဢမ်ႇၽွမ်ႉ ဢမ်ႇယွမ်းလႃးလႃး ႁဵတ်းၼႆၶႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 10 ပီ 2025 မိူဝ်ႈဝႃးၼႆႉၶႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးၶႃႈၼေႃႈ ဝႃႈမီးပေႃႈထဝ်ႈၵေႃႉၼိုင်ႈ ဢႃႇယုဢသၢၵ်ႈၼႆႉၵေႃႈမီး 87 ပီယဝ်ႉ ယူႇဝႆႉတီႈဝဵင်းၸဵင်းသူး ၸိုင်ႈမိူင်းၶႄႇ ႁဵတ်းၸိူင်ႉၼႆၶႃႈဢေႃႈ။ ပေႃႈထဝ်ႈၼႆႉၶႃႈၼႃႇ ၶႂ်ႈၵႂႃႇႁူပ်ႉထူပ်းတင်းၵေႃႉႁၵ်ႉ ၵူႈၸၢတ်ႈပၢၼ် ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇဝႃႈ ႁူပ်ႉထူပ်းႁၼ်ၺႃးၽူႈယိင်းႁေၵေႃႉၵေႃႉ ၵမ်းၼႆႉၶဝ်ၵေႃႈၶိၼ်းၵၼ် တေၵႂႃႇႁူပ်ႉၵၼ် တေၵႂႃႇၺႃးၵၼ် ႁဵတ်းၸိူင်ႉၼႆၵႂႃႇ။ ၵမ်းၼႆႉ လုၵ်ႈၼႆႉ လုၵ်ႈလၢင်းၼႆႉ ႁႄႉႁၢမ်ႈၶႃႈၼေႃႈ ဢမ်ႇပၼ်ၼႆၶႃႈၼေႃႈ။ ပေႃးယဝ်ႉၵေႃႈ သၢၼ်ၶတ်းတႄႉတႄႉ ဢမ်ႇၵျိူၵ်ႈ ဢမ်ႇလႆႈၸႂ် တီႈပေႃႈတေၵႂႃႇႁူပ်ႉထူပ်းၽူႈယိင်းႁေၵေႃႈ တေမီးၼႃႈႁိူၼ်းထႅင်ႈမႂ်ႇၼၼ်ႉ ႁဵတ်းၼႆၶႃႈၼႃႇ။ ထိုင်ၶၼ်ႈတီႈဝႃႈ ပေႃးဝႃႈပေႃႈႁဵတ်းၼႆၼႆ တေဢမ်ႇပၼ်ငိုၼ်းလိူၼ်ၸႂ်ႉၸၢႆႇ တေဢမ်ႇပၼ်ငိုၼ်းၵႃႈၸႂ်ႉၸၢႆႇ မိူၼ်ၸိူင်ႉလုၵ်ႈလၢၼ်ၼႆႉၵေႃႈ တေ လုၵ်ႈၼႆႉၶႃႈၼေႃႈ ၵေႃႈတေသူင်ႇငိုၼ်းမႃးပၼ်ၸႂ်ႉ ၵူႈလိူၼ်ၵူႈလိူၼ် ႁဵတ်းၼႆဢႃႇ။ ပေႃးဝႃႈပေႃႈၵႂႃႇႁႃၽူႈယိင်းမႂ်ႇၼႆ တေဢမ်ႇပၼ်ဢဝ်ၵူၺ်း ငိုၼ်းၸႂ်ႉၸၢႆႇၼႆႉ။ လိူဝ်ႁဵတ်းၼၼ်ၵူၺ်းဢမ်ႇၵႃးၵေႃႈ တေသူင်ႇပေႃႈၼႆႉၵႂႃႇတီႈႁူင်းသဝ်းၵူၼ်းထဝ်ႈ တေဢဝ်ၵႂႃႇပွႆႇယူႇတီႈႁူင်းသဝ်းၵူၼ်းထဝ်ႈၵူၺ်းဝႃႈ ႁဵတ်းၼႆၼၼ်ႉၶႃႈၼႃႇ။ လုၵ်ႈလၢင်းလၢင်းၼႆႉၵေႃႈ တိုၼ်းဝႃႈသၢၼ်ၶတ်းတႄႉတႄႉ ဢမ်ႇႁၼ်လီ ဢမ်ႇပၼ်ႁႅင်း ႁႂ်ႈပေႃႈမီးၼႃႈႁိူၼ်းမႂ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉသမ်ႉၼႆ ဝူင်ႈၵၢင်ပေႃႈထဝ်ႈလႄႈတင်းၽူႈယိင်းၼႆႉၶႃႈၼႃႇ သမ်ႉမီးၵူၼ်းႁဵတ်းၶဵဝ်ပၼ်ထႅင်ႈ ႁဵတ်းၸိူင်ႉၼႆဝႃႈၼႆၼႃႇ။ ၵူၼ်းဢၼ်ပိူၼ်ႈႁဵတ်းၶဵဝ်ပၼ်ၼႆႉ ပိူၼ်ႈၵေႃႈလၢတ်ႈဝႃႈ ပေႃႈထဝ်ႈၼႆႉဝႃႈ ယူႇလီၵိၼ်ဝၢၼ် တေလႆႈဝႃႈ ၵႅၼ်ႇၶႅင်ႁႅင်းၵိုမ်း ႁဵတ်းၸိူင်ႉၼႆၶႃႈၼႃႇ။ ဢၼ်တူဝ်တႄႉၵေႃႈ ယူႇလီၵိၼ်ဝၢၼ်ယူႇဝႃႈၼႆသေတႃႉ ၸႂ်တႄႉၵေႃႈ ငဝ်ၼႃႇ ၼႆၶႃႈဝႃႈၼေႃႈ။ ငဝ်ၼႃႇ ၵွပ်ႈပိူဝ်ႈဝႃႈ လုၵ်ႈလုၵ်ႈၼႆႉသမ်ႉ ၵႂႃႇႁဵတ်းၵၢၼ် တၢင်ႇတီႈတၢင်ႇဝဵင်းပႅတ်ႈၼႃႇ ပဵၼ်သမ်ႉဝႃႈ တေသူင်ႇငိုၼ်းလိူၼ်မႃးပၼ်ယူႇ ၵူႈလိူၼ်ၵူႈလိူၼ်ဝႃႈၼႆသေတႃႉၵေႃႈ လုၵ်ႈလၢင်းၼႆႉ ဢမ်ႇမီးၶၢဝ်းယၢမ်းယူႇၸွမ်း ႁဵတ်းၸိူင်ႉၼႆၶႃႈၼႃႇ။ ၵမ်းၼႆႉ ပေႃႈထဝ်ႈၼႆႉသမ်ႉ ၶွႆဢူၺ်းၵေႃႉၼႆၶႃႈဝႃႈ။ ဢူၺ်းၵေႃႉ ဢၼ်ဢႃႇယုသႅၼ်းပၢၼ်လဵဝ်ၵၼ်ၼႆႉၼႃႇ ပိူၼ်ႈၵေႃႈမီးၵူႈၸၢတ်ႈပၢၼ် မိူၼ်ၸိူင်ႉၼင်ႇ မၢင်ၵေႃႉၵေႃႈ တင်းၽူဝ်တင်းမေး ပိူၼ်ႈၵေႃႈယင်းတိုၵ်ႉမီးၵၼ်ယူႇ ႁဵတ်းၸိူင်ႉၼႆၼေႃႈ မီးၵေႃႉမီးၵူႈယူႇ။ ပေႃႈထဝ်ႈသမ်ႉ လႆႈယူႇႁင်းၵူၺ်းၵေႃႉလဵဝ် ဢမ်ႇမီးၵေႃႉမီးၵူႈ ၶႂ်ႈမီးၵေႃႉမီးၵူႈၸိူင်ႉပိူၼ်ႈ ႁဵတ်းၼႆ ပေႃႈထဝ်ႈတႄႉၵေႃႈ ဝူၼ်ႉႁဵတ်းၼႆၼႃႇ။ ၵူၺ်းၵႃႈဝႃႈ လုၵ်ႈလၢင်းၼႆႉတႄႉၵေႃႈ တိုၼ်းဝႃႈ ဢမ်ႇပၼ်ႁႅင်းၼၼ်ႉၶႃႈၼႃႇ သၢၼ်ၶတ်းတေႃႇပေႃႈတႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး ယင်းပၢႆပွင်ႉတၢင်းၼၼ်ႉၼႃႇၼေႃႈ ဢႃႇယုဢသၢၵ်ႈယႂ်ႇပေႃးတၢၼ်ႇၼႆႉယဝ်ႉ ႁဵတ်းသင်လႄႈ ၶႂ်ႈလႆႈလုၵ်ႈ ယင်းတိုၵ်ႉၶႂ်ႈလႆႈမေး ၶႂ်ႈမီးၽူႈယိင်းထႅင်ႈယူႇ ဢမ်ႇလီဢၢႆပိူၼ်ႈႁႃႉ ႁဵတ်းၼႆၼေႃႈ။ လုၵ်ႈလၢင်းပိူၼ်ႈၵေႃႈ ပွင်ႉဝႃႈ ႁဵတ်းၸိူင်ႉၼႆပႃး ႁဵတ်းၼႆၶႃႈၼႃႇ။ ၵမ်းၼႆႉ မႃးတူၺ်းထႅင်ႈၾၢႆႇၼၢင်းယိင်း ၾၢႆႇၼၢင်းယိင်းၵေႃႈ မိူၼ်ၵၼ်ယဝ်ႉၼႆၶႃႈၼေႃႈ။ ၼၢင်းယိင်းဢၼ်ပေႃႈထဝ်ႈၶိၼ်းဝႆႉ တေၵႂႃႇႁူပ်ႉထူပ်းၼႆႉၶႃႈၼႃႇ ၵေႃႈထုၵ်ႇၺႃးလုၵ်ႈလၢင်းၼႆႉ ဢမ်ႇႁၼ်လီ သၢၼ်ၶတ်းမိူၼ်ၵၼ်ၼႆၶႃႈ။ ၵေႃႈႁဵတ်းႁႂ်ႈ ဢၼ်ၶဝ်ၶိၼ်းတေၵႂႃႇၺႃးၵၼ်ၼႆႉၵေႃႈ လႆႈလူမ်ႉၵႂႃႇ ဢမ်ႇပဵၼ်မႃး ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ၵူၺ်းၵႃႈဝႃႈ ဢၼ်ပေႃႈသိုဝ်ႇ ၵူၼ်းႁဵတ်းၶဵဝ်ၼႆႉၶႃႈၼႃႇ ဢၼ်ယူႇၼႂ်းၵႄႈၵၢင်ပေႃႈထဝ်ႈလႄႈတင်းၽူႈယိင်းၼႆႉ ၶဝ်ၵေႃႈၶတ်းၸႂ်ၶႃႈၼေႃႈ ႁႃလၢႆးတၢင်းဢုပ်ႇဢူဝ်းပၼ် ၼင်ႇႁိုဝ်လုၵ်ႈလၢင်းၼႆႉ သမ်ႉပေႃးတေယွမ်းပၼ်ႁႂ်ႈၼႆၼႃႇ ၵေႃႈထၢႆႇၶလိပ်ႉ ထၢႆႇဝီႇတီႇဢူဝ်ႇ လွင်ႈဢၼ်ပေႃႈထဝ်ႈ ၸႂ်ႉၽဝၸၢတ်ႈပၢၼ် ၵူႈမိူဝ်ႈၵူႈဝၼ်းၶႃႈၼေႃႈ ဝႃႈ ပေႃႈသူၼႆႉ တူၺ်းလႄႈၼႆႉ လႆႈယူႇႁင်းၵူၺ်းၵေႃႉလဵဝ်ၼႆႉ ငဝ်ၵႃႈႁိုဝ်ၼႆႉ လႆႈယူႇၵေႃႉလဵဝ် လႆႈၵိၼ်ၵေႃႉလဵဝ်ၼႆႉ ငဝ်ၼႃႇ ပေႃႈႁူဝ်ၼႆႉ ပေႃးသူႁၵ်ႉပေႃႈသူၵေႃႈ ပၼ်ၶႂၢင်ႉႁႂ်ႈပေႃႈသူၼႆႉ မီးၵေႃႉမီးၵူႈလႄႈ ပေႃးမီးၵေႃႉၵူႈၼႆႉ ပေႃႈသူၵေႃႈ တေလႆႈဢမ်ႇငဝ် သင်သင် ႁဵတ်းၼႆၼေႃႈ။ ဢၼ်ပေႃႈသိုဝ်ႇၼႆႉ ပိူၼ်ႈၵေႃႈၶတ်းၸႂ်ၸွႆႈလၢတ်ႈဝႃႈသင်သင် ႁဵတ်းၼႆ လိုၼ်းသုတ်းၼႆႉ ဢၼ်လုၵ်ႈၶဝ်ၼႆႉၵေႃႈ ၸႂ်ဢွၼ်ႇၸႂ်ဢွၼ်ႇၶႃႈ လႄႈၵေႃႈ ပေႃးဝႃႈပေႃႈၶႂ်ႈမီးၵေႃႉမီးၵူႈ ငဝ်ၼႃႇၵေႃႈ ၶႂ်ႈမီးၵေႃႈမီးလႄႈ ႁဵတ်းၸိူင်ႉၼႆၶႃႈၼႃႇ။ လိုၼ်းသုတ်းၼႆႉ ပေႃႈထဝ်ႈၼႆႉၵေႃႈ လႆႈၵေႃႉၵူႈၵႂႃႇၼႆၶႃႈၼႃႇ။ မိူဝ်ႈလဵဝ်ၵေႃႈ လႆႈယူႇၸွမ်းၵေႃႉၵူႈ ၼင်ႇၵျေႃႇၵျေႃႇမူၼ်ႈမူၼ်ႈသိူဝ်းသိူဝ်းယဝ်ႉ ႁဵတ်းၼႆၶႃႈ။ ဢေႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈၽဵတ်ႉ 163 တႅမ်ႈတၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ယွၼ်းထၢမ်တူၺ်းၶႃႈၼႃႇ။ သင်ၸိူဝ်ႉၼင်ႇဝႃႈ တူၵ်းၼႂ်းၽဝၸၢတ်ႈပၢၼ်တူဝ်ၸဝ်ႈၵဝ်ႇ ပေႃႈမႄႈၸဝ်ႈၵဝ်ႇ ဢႃႇယုယႂ်ႇမွၵ်ႈၵႃႈၼႆႉယဝ်ႉ ၶႂ်ႈမီးၼႃႈႁိူၼ်းမႂ်ႇၼႆ တေၽွမ်ႉၸွမ်းယူႇႁႃႉ။ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ၶႃႈတူၺ်းတီႈၶၢဝ်ႇၼွၵ်ႈမိူင်းၼႆႉ မၢင်ၵေႃႉပိူၼ်ႈၵေႃႈၽွမ်ႉ လႄႈၵေႃႈပဵၼ်ႁၢင်ႈလူးၼႆ မၢင်ၵေႃႉၵမ်ႈၼမ်တႄႉၵေႃႈ ဢမ်ႇၽွမ်ႉၸွမ်းၼၼ်ႉၶႃႈၼႃႇၼေႃႈ။ ဢႃႇယုယႂ်ႇမွၵ်ႈၵႃႈၼႆႉၵေႃႈ ပေႃးၵႂႃႇၺႃးၵူၼ်းလီလူး တေႁိုဝ်ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ မႂ်ႇသုင်ၶႃႈ။